မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၶမ်ႈလႅင်း။ မႃး ပေႃႈလဵင်ႉ မႄႈလဵင်ႉ။ ၵႃႈလႅင်းဢႃႈ ယွၼ်းၵိၼ်မၢၵ်ႇ ႁႃး လၢၼ်ၸၢႆးဢႃႈ။ ပီႈၼၢင်းမၢၵ်ႇဢိၵ်ႇ မၼ်းၼဝ်ႈ မႃး မၼ်းၶႂ်ႈမႃးဝႃႈ။ ႁူႉၸၵ်းယဝ်ႉၼႄႇ ၵေႃႉၼႆႉ။ မႃးလႄႈ ပီႈသိုဝ်ႉ မႃးလႄႈ မႃးလႄႈၼေႃႈ။ သူၺ်ႇမီးသႅင်လီ မႃးလႄႈ။ ဢလွင်းၼႃႇၼႃႇ ၸၢႆးလူင်ၼႆႉ။ ဢေႃႈ ၸၢင်ႈပိုတ်ႇ ၸၢင်ႈၵိၼ်။ ၶႂ်ႈမႃးသၢဝ်ပိူၼ်ႈမီးဢတွႆႇၵူၺ်းဢဝ်ဝႃႈ။ တၢင်းႁၢင်ႈလီ လႃႈၵဵင်းၶႃႈ။ One, two, three, ယႂ်ႇပီႈ ၼေႃႈ။ ဢူၺ်း မႂ်းတီႈထၢႆႇၼႆႉၼႃႇ ပီႈၼွင်ႉလွင်ႈလႂ်ၵွၼ်ႇၼႃႇ။ တမ်ႇမီးငိုၼ်းၼႃႇ ယဵပ်ႉပႆလႄႈ ၶႂ်ႈပႅတ်ႈပႅတ်ႈဢဝ်။ တမ်ႇႁၢင်ႈ ႁႃႉ တႃႇတွင်းတမ်ႇႁၢင်ႈလႄႈ ၶႂ်ႈၵႃႈၵႄႈ မွင်း မွင်းဢႃႈ တမ်ႇတူၺ်းပိူၼ်ႈႁႄႉ ႁိုဝ်ၵႃႈ။ ၶႂ်ႈၵႃႈ ၶႂ်ႈၵႃႈ မွင်း။ ပီႈၼွင်ႉဢႃႈ ဢဝ်ၼႃႇ ၼွင်ႉဢႃႈ ၶၢမ်ႈယိပ်းဢႃႈ ၸၢႆႇလႃႈ ဢိူဝ်ႈ ပႃးတီႈၵၢင်မၼ်းမူတ်းၼႃႇ။ ပၢင်ယႂ်ႇလႄႈ မၼ်းၼႆႉ။